မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 12 လိူၼ်ထူၼ်ႈ 3 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်း ၶမ်ႈၶိုၼ်းလိုၵ်ႉၶႃႈၼေႃႈ။ ၶမ်ႈၼႆႉၵေႃႈ မႃးႁူပ်ႉထူပ်းၺႃး ပီႈၼွင်ႉ ၽူႈပၼ်ႁႅင်းၶဝ် လိုၵ်ႉဢိတ်းၼိုင်ႈ။ လၢႆလၢႆၵေႃႉ လၢႆလၢႆၸဝ်ႈၵေႃႈ ႁဵတ်းၵၢၼ်ႁိုဝ်မႃးၵေႃႈ တေၶဝ်ႈၼွၼ်းၵၼ်ယဝ်ႉၵေႃႈ တေမီးၼႆႉ ၸိူဝ်းပႆႇၼွၼ်း ၸိူဝ်းၼွၼ်းပႆႇလပ်းၼႆၵေႃႈ ႁဝ်းၶႃႈ မႃးႁဵတ်းၵေႃႉၵၼ် ၼႂ်းလၢႆႉသူတ်း တိၵ်ႉတွၵ်ႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် လူၺ်ႈလွင်ႈ ယူႇသၢင်ႈၵိၼ်သဝ်း ၵူၼ်းမိူင်းႁဝ်းၶႃႈ တီႈသိုပ်ႇၵႂႃႇတၢင်းၼႃႈၼႆႉတႄႉၵေႃႈ လႆႈဝႃႈပဵၼ်ဢၼ် တေလႆႈမီးလွင်ႈယိူၼ်ႉၵၼ်ႈ တႄႉတႄႉဝႃႈဝႃႈၶႃႈၼေႃႈ။ ယွၼ်ႉပိူဝ်ႈမၼ်းတေပဵၼ် တၢင်းထူပ်းၽေးဢၼ်ယႂ်ႇလူင် ထူပ်းၽေးၵၢၼ်ၵိၼ်ယမ်ႉသေဢမ်ႇၵႃးၼႆႉ ၵၢၼ်ယူႇသၢင်ႈသဝ်း ၸိူဝ်းၼၼ်ႉၵေႃႈ တေပဵၼ်ၽေးလူင် တႄႉတႄႉဝႃႈဝႃႈၶႃႈၼေႃႈ။ ပဵၼ်ၽေးပၢင်တိုၵ်းၼႆႉ ၽေးၵၢၼ်သိုၵ်းၼႆႉ ၽေးၵၢၼ်ၵိၼ်ယမ်ႉၼႆႉ ၸိူဝ်းၼႆႉၵေႃႈ မၼ်းတေတုမ်ႉတိူဝ်ႉမႃးတႄႉတႄႉၶႃႈၼႃႇ။ ပေႃးႁဝ်းၶႃႈမႃးတူၺ်းၼႆႉ မိူၼ်ၼင်ႇၸၢဝ်းၶိူဝ်းၶဝ် ဢွၼ်တၢင်းသုတ်းတႄႉ ႁဝ်းမႃးတူၺ်းတၢင်းၽၢႆႇတပ်ႉသိုၵ်း TNLA ၶႃႈၼေႃႈ။ ၽၢႆႇတပ်ႉသိုၵ်း TNLA ၼႆႉ ဝၢႆးသေလႆႈႁပ်ႉမိုဝ်းတိုၵ်းတေႃႇသိုၵ်းမၢၼ်ႈ တီႈတွင်ႇၶမ်းၼၼ်ႉ ၼပ်ႉၶၢဝ်းတၢင်းလၢႆလိူၼ်ၶႃႈၼေႃႈ။ ဢမ်ႇတႅမ်ႇၵႂႃႇ 4-5 လိူၼ် တီႈၼၼ်ႈၼႆႉ ၶဝ်တိုၵ်းၵၼ်တီႈတွင်ႇၶမ်းၼႆႉ ႁဵတ်းႁႂ်ႈ TNLA ၵေႃႈ ၵႂႃႇသုမ်းၵူၼ်းၶဝ် တီႈတွင်ႇၶမ်း ဝဵင်းၼွင်ၶဵဝ်ၼႆႉ ၼမ်တႄႉတႄႉ။ ၵမ်းၼႆႉ တႃႇတေၶိုၼ်းမီးႁႅင်းမႃးၶိုၼ်းၼၼ်ႉၼႆ ၽၢႆႇတၢင်း TNLA ၶဝ်ဢွၵ်ႇမႃးပိုၼ်ၽၢဝ်ႇ ပဵၼ်တၢင်းၵၢၼ်ဝႆႉဝႃႈ ၵူႈၸႄႈဝဵင်း ဢၼ်တပ်ႉသိုၵ်း TNLA ၶဝ်ယိုတ်းၵုမ်းၵမ်လႆႈၼၼ်ႉ တေလႆႈႁဵတ်းသိုၵ်းၵူၼ်းမိူင်းၼႆႉ တႃႇတေၵႅတ်ႇၶႄၶိုၼ်းပိုၼ်ႉတီႈတူဝ်ၵဝ်ႇၼႆႉ။ ၵူၺ်းၵႃႈ သိုၵ်းၵူၼ်းမိူင်း ဢၼ် TNLA ၶဝ်မၢႆထိုင်ၼၼ်ႉ မၢႆထိုင်ဝႃႈ ႁႂ်ႈၵူၼ်းမိူင်းၶိုၼ်ႈမႃးႁဵတ်းသိုၵ်း ယဝ်ႉၵေႃႈ ယူႇၽၢႆႇတႂ်ႈပွင်ၵၢၼ်သိုၵ်းၶွင် TNLA ထႅင်ႈၵမ်းၼိုင်ႈ။ တေလႆႈႁဵတ်းၵူႈၵေႃႉ ဢႃႇယု 18 တေႃႇထိုင် 45 ၼႆႉ ၽႂ်ယူႇၼႂ်းပိုၼ်ႉတီႈၼၼ်ႉၵေႃႈ တေလႆႈႁဵတ်းၼႆႉ။ မိူဝ်ႈလဵဝ်ၼႆႉ ၶဝ်ပိုၼ်ဢွၵ်ႇ ပိုၼ်ၽၢဝ်ႇမႃးပဵၼ်တၢင်းၵၢၼ်ၼႆႉၵေႃႈ တေပဵၼ်တၢင်းဝဵင်းၼွင်ၶဵဝ် ဝဵင်းၼွင်ၶဵဝ် ဝဵင်းမိူင်းၵုတ်ႈ ဢွၼ်တၢင်းၶႃႈၼေႃႈ။ ဝဵင်းမိူင်းၵုတ်ႈၼႆႉ ပေႃးတူၺ်းငဝ်းလၢႆးမၼ်း ဝၢႆးသေတီႈတွင်ႇၶမ်းလႆႈသုမ်းၵႂႃႇ တေၸၢင်ႈပၢင်တိုၵ်းၼႆႉ တေၸၢင်ႈယႂ်ႇမႃးတၢင်းဝဵင်းမိူင်းၵုတ်ႈ။ ဢၼ်ၼႆႉၵေႃႈ ပဵၼ်လွင်ႈႁၢင်ႈႁႅၼ်းလူင်ႈၼႃႈ တွၼ်ႈတႃႇ TNLA ၶဝ်။ ပၢင်ၶမ်း တီႈဝၢၼ်ႈတွင်ႇၶမ်း တီႈတၢင်းဝဵင်းၼွင်ၶဵဝ်ၼၼ်ႉတႄႉ TNLA ၶဝ်လႅပ်ႈတေႁၵ်ႉသႃဢမ်ႇလႆႈဝႆႉယဝ်ႉၶႃႈၼေႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ မၼ်းမႃးႁႅင်းၼႃႇ တင်းၵၢင်ႁၢဝ် တင်းသိုၵ်းမၢၼ်ႈမႃးၵမ်ႈၼမ်ၼႆႉၵေႃႈ မၼ်းဢဝ်ႁႅင်းသိုၵ်းမၼ်းၼႆႉမႃးၶီႇတရူၼ်း ဢဝ်ၶီႇၶိူင်ႈမိၼ်မႃး ယဝ်ႉၵေႃႈ ပွႆႇၸွင်ႈလူင်းၼၼ်ႉၶႃႈၼေႃႈ။ ၶီႇၸွင်ႈလူင်း ယဝ်ႉၵေႃႈ မႃးၽိူမ်ႉထႅမ်ႁႅင်းသိုၵ်းဝႆႉၼမ်ဝႆႉ။ ၵမ်းၼႆႉ TNLA ၶဝ်ၵေႃႈ လၢႆလၢႆၽၢႆႇၵေႃႈ ဢမ်ႇၸၢင်ႈၸွႆႈ TNLA မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ်ၸိူဝ်းၼႆႉၵေႃႈ ဢမ်ႇၸၢင်ႈၸွႆႈ TNLA ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈဝႃႈ ၶႄႇႁၢမ်ႈဝႆႉၶႃႈၼေႃႈ။ ၶႄႇႁၢမ်ႈဝႆႉသေဢမ်ႇၵႃးၼႆ ၵမ်းၼႆႉ ၼႂ်းၶေႃႈတူၵ်းလူင်း ဢၼ်တၢင်းၽၢႆႇသိုၵ်းမၢၼ်ႈ တီႈၵူဝ်းၵၢင်ႉၵေႃႈ မီးဝႆႉဝႃႈ ၵူဝ်းၵၢင်ႉတေဢမ်ႇယိုဝ်းသိုၵ်းမၢၼ်ႈ။ ၵမ်းၼႆႉ ၵူဝ်းၵၢင်ႉၼႆႉ လၵ်ႉလၵ်ႉလွမ်လွမ် ထွႆတပ်ႉသိုၵ်းၶဝ် တၢင်းလႃႈသဵဝ်ႈၼႆႉ ၵႂႃႇတၢင်းသႅၼ်ဝီ မၢင်သုၼ်ႇၼႆႉၶႃႈၼေႃႈ။ တပ်ႉသိုၵ်းၵူဝ်းၵၢင်ႉၶဝ် ထွႆဢွၵ်ႇတၢင်းလႃႈသဵဝ်ႈ မၢင်သုၼ်ႇၼေႃႈ။ ၼၼ်ႉၵေႃႈ ဢွၵ်ႇၵႂႃႇ ၼပ်ႉႁူဝ်ပၢၵ်ႇၵေႃႉမၼ်းၶႃႈၼေႃႈ။ လၵ်ႉထွၼ်ဢွၵ်ႇ ၵမိတ်ႉၵမွတ်ႉ ၼင်ႇႁိုဝ်ၵူၼ်းမိူင်းတေဢမ်ႇႁပ်ႉႁူႉ ၼင်ႇႁိုဝ်တေဢမ်ႇပဵၼ်ၶၢဝ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ၵူဝ်းၵၢင်ႉၵေႃႈ လၵ်ႉထွၼ်တပ်ႉသိုၵ်းၶဝ် ဢွၵ်ႇတၢင်းလႃႈသဵဝ်ႈ။ ၵူၺ်းၵႃႈ ၶဝ်တေဢမ်ႇပႆႇထွၼ်မူတ်းၵေႃႈ ၶဝ်တေတူၺ်းငဝ်းလၢႆးဝႃႈ မၢၼ်ႈတေပဵၼ်ၸိူင်ႉႁိုဝ်ၼႆ ၶဝ်ၵေႃႈတေႁၢင်ႈႁႅၼ်းတူၺ်းတီႈၼႆႈၶႃႈၼေႃႈ။ မိူဝ်ႈလဵဝ်ၼႆႉ TNLA ၼႆႉ ပွင်ႇဝႃႈ ႁပ်ႉမိုဝ်းလၢႆၽၢႆႇဝႆႉဢႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၼႆႉၼေႃႈ ယဝ်ႉၵေႃႈ တင်းၶၢင်ၵေႃႈ ပၼ်ႁႃၵၼ်ယႂ်ႇဝႆႉ တင်းၶၢင်လႄႈတင်း TNLA ၼႆႉ ၵေႃႈဝႃႈ တၢင်းၼိူဝ်မၼ်း ပႆႇပိုတ်ႇၾႆးၶဵဝ်ပၼ် ႁႂ်ႈတိုၵ်းၵၼ်ၶႃႈၼေႃႈ။ ဝႃႈ TNLA ၼၼ်ႉမၼ်း ၵေႃႈလႆႈဝႃႈ ၽေးသိုၵ်း ဢၼ်တေလႆႈႁပ်ႉမိုဝ်းတိုၵ်းၼၼ်ႉ ၶႂ်ႈဝႃႈ ႁွပ်ႈၼႃႈႁွပ်ႈလင်ဝႆႉမိူၼ်ၵၼ်ၶႃႈၼေႃႈ။ ၵမ်းၼႆႉ ၶဝ်ၵေႃႈတေၽိူမ်ႉႁႅင်းသိုၵ်းၶဝ်ထႅင်ႈၵမ်းၼိုင်ႈၼႃႇ။ ၵူၼ်းမိူင်းၼႆႉ ၵူႈႁိူၼ်းၼႃႇ ယဝ်ႉၵေႃႈ ၵူႈၵေႃႉၼႃႇ ဢႃႇယု 18 တေႃႇထိုင် 45 တေလႆႈႁဵတ်းသိုၵ်းပိုၼ်ႉတီႈၼေႃႈ ႁဵတ်းသိုၵ်းၵူၼ်းမိူင်းၼႆႉ ၶဝ်တႄႉ ၶဝ်လၢတ်ႈဝႆႉၸိူင်ႉၼၼ်။ တႃႇတေႁူမ်ႇလူမ်ႈ ဝၢၼ်ႈဝဵင်းတူဝ်ၵဝ်ႇၼၼ်ႉ တေလႆႈၶိုၼ်ႈမႃးႁဵတ်းသိုၵ်းတိၵ်းတိၵ်းၼႆႉ တေမႃးသွၼ်ဢဝ်ၵၢၼ်သိုၵ်းတီႈ TNLA ၶဝ်ၼၼ်ႉၶႃႈၼေႃႈ။ ၼၼ်ႉၵေႃႈ ၸိူဝ်းယူႇၼႂ်းပိုၼ်ႉတီႈၵုမ်းၵမ်ၶဝ်တႄႉၵေႃႈ မၼ်းၵေႃႈ ၵႃႈတေလႆႈႁဵတ်းၸွမ်းၼႃႇ။ ပေႃးဢမ်ႇႁဵတ်းၸွမ်းၵေႃႈ ပၢႆႈၼႃႇ မၼ်းမီးတၢင်းလိူၵ်ႈ ပူၼ်ႉလၢႆတၢင်းၶႃႈၼေႃႈ။ ၼၼ်ႉတႄႉၵေႃႈ မၼ်းတေပဵၼ်ပၼ်ႁႃ ဢၼ်တီႈၵူၼ်းမိူင်းႁဝ်း တေလႆႈႁူပ်ႉထူပ်းၵႂႃႇ သိုပ်ႇၵႂႃႇတၢင်းၼႃႈ။ ၵမ်းၼႆႉ တပ်ႉသိုၵ်းဝႃႉၶဝ်ၵေႃႈ ႁၢင်ႈႁႅၼ်းယူႇၶႃႈၼေႃႈ။ တပ်ႉသိုၵ်းဝႃႉ ၽၢႆႇတပ်ႉသိုၵ်းဝႃႉၶဝ်ၵေႃႈ ဢမ်ႇဝႃႈတေပဵၼ်တၢင်းတၢင်ႉယၢၼ်းၼႆ ၸိူဝ်းၼႆႉၶဝ်ၵေႃႈ ႁၢင်ႈႁႅၼ်းႁဵတ်းသိုၵ်းဝႆႉမူတ်းၶႃႈၼေႃႈ။ ႁဵတ်းသိုၵ်းဝႆႉ တွၼ်ႈတႃႇတေ ႁပ်ႉမိုဝ်းဝၼ်းတၢင်းၼႃႈၼၼ်ႉၶႃႈၼေႃႈ။ ဢမ်ႇႁူႉဝႃႈ လွၵ်းလၢႆးတေပဵၼ်မႃးၸိူင်ႉႁိုဝ် သိုၵ်းမၢၼ်ႈၼႆႉ တေၶိုင်လၢႆးလႂ် တေဢမ်ႇႁူႉၼႆ ဝႃႉၵေႃႈ ႁၢင်ႈႁႅၼ်းဝႆႉ။ ဝႃႉၼႆႉတႄႉၵေႃႈ တေမၼ်း မိူဝ်ႈၼႆႉ ၶဝ်ပိုၼ်ၽၢဝ်ႇမႃး တေမီးၸၢဝ်းၶိူဝ်းၶၢင် ၸၢဝ်းၶိူဝ်းပလွင် ၸၢဝ်းၶိူဝ်းတႆးၼေႃႈ ၸၢဝ်းၶိူဝ်းဝႃႉ လႃးႁူႇ ဢၼ်ဝႃႉၶဝ်ၵေႃႈ သွၼ်ၵၢၼ်သိုၵ်းၼႆၶႃႈၼႃႇ။ ၶဝ်ၵေႃႈ ပိုၼ်ၽၢဝ်ႇမႃး ပဵၼ်တၢင်းၵၢၼ်ဝႃႈ ပဵၼ်ၵၢၼ်လူင်းႁူင်းႁဵၼ်း ၵၢၼ်ၽိုၵ်းသွၼ်ၼႆႉ ၶဝ်ၵေႃႈ ပိုၼ်ၽၢဝ်ႇမႃးဝႆႉၼႃႇ။ ၵေႃႈႁၢင်ႈဝႃႉ ၵေႃႈ ႁၢင်ႈႁႅၼ်းဝႆႉ ၵူၼ်းတႃႇတေႁပ်ႉမိုဝ်းတိုၵ်း ဝၼ်းတၢင်းၼႃႈၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ပေႃးဝႃႈ ၼႂ်းၼႃႈတီႈတႆးလူးၼႆႉ ၼႂ်းၼႃႈတီႈတႆးၵေႃႈ မိူၼ်ၸိူင်ႉၼင်ႇ SSPP ၵေႃႈ ၵဵပ်းႁႅင်းၼႃႇ တင်း RCSS ၵေႃႈ ယၢမ်ႈဢွၵ်ႇပိုၼ်ၽၢဝ်ႇမႃးဝႃႈ ဢႃႇယု 18 တေႃႇထိုင် 45 ၵေႃႈ RCSS ၵေႃႈ ယၢမ်ႈပိုၼ်ၽၢဝ်ႇဝႆႉ ဢွၼ်တၢင်းၶႃႈၼေႃႈ။ RCSS ၼႆႉ ပိုၼ်ၽၢဝ်ႇလိုၼ်းမၢၼ်ႈ ဢိတ်းဢွၼ်ႇၵူၺ်း။ မၢၼ်ႈၵေႃႈ ပိုၼ်ၽၢဝ်ႇဝႃႈ ဢႃႇယု 18 တေႃႇထိုင် 45 ဝႃႈပဵၼ်ၵူၼ်းၸၢႆးၼေႃႈ၊ ပေႃးပဵၼ်ၵူၼ်းယိင်း တေႃႇထိုင် 35။ တင်း RCSS တႄႉၵေႃႈ တင်း လွင်ႈၵူၼ်းယိင်းၼႆႉ ပႆႇလၢတ်ႈပႃးၼေႃႈ။ တင်းၽၢႆႇ RCSS ၶဝ်ၵေႃႈ ဢႃႇယု 18 တေႃႇထိုင် 45 ၵေႃႈ ၼႆႉ RCSS ၶဝ် ပိုၼ်ၽၢဝ်ႇဝႆႉ။ ၵမ်းၼႆႉ ပိုၼ်ၽၢဝ်ႇၵႂႃႇၼၼ်ႉ ၵဵပ်းၵေႃႈ ၵဵပ်းပႃးၽွင်ႈၶႃႈၼေႃႈ။ ဢၼ်တဵမ်ၸႂ်ၵႂႃႇသွၼ် ဢၼ်ပၢႆႈသိုၵ်းမၢၼ်ႈၼႆႉ ဢမ်ႇၶႂ်ႈသိုၵ်းမၢၼ်ႈၼႆႉ ၵႂႃႇသွၼ်ၵေႃႈ ၼမ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းပၼ်ႇ မိူင်းၼၢႆး ၸိူဝ်းၼႆႉၵေႃႈ ဢမ်ႇၶႂ်ႈသိုၵ်းမၢၼ်ႈၼႆႉ ၶဝ်ႈၵႂႃႇသွၼ် တဵမ်ဢူၵ်းတဵမ်ၸႂ် ၶဝ်ႈၵႂႃႇငိူင်ႉဝႄႈသိုၵ်းမၢၼ်ႈ ၵႂႃႇႁဵတ်းသိုၵ်းတႆးၼႆႉၵေႃႈ မီးၼမ်ၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းသိုၵ်းမၢၼ်ႈၼႆႉၵေႃႈ ပိုၼ်ၽၢဝ်ႇထႅင်ႈတၢင်းၼိုင်ႈၼႃႇ ယွၼ်းၸရၢင်းၵူၼ်းၼႃႇ ယွၼ်းၸရၢင်းႁူဝ်ၼပ်ႉၵူၼ်း ႁူဝ်ၼပ်ႉၵူၼ်းၼႂ်းပိုၼ်ႉတီႈ မိူၼ်ၸိူင်ႉၼင်ႇ ဝဵင်းလၢင်းၶိူဝ်းၼႆႉ ၽၢႆႇတၢင်းတပ်ႉသိုၵ်းမၢၼ်ႈၶဝ်ၵေႃႈ ယွၼ်းၸရၢင်း တီႈၶိင်းၵၢင်ႉၶိင်းႁဵင်ၼၼ်ႉၶႃႈၼေႃႈ ႁႂ်ႈသူင်ႇၸရၢင်းပၼ် ႁႂ်ႈပီႈၼွင်ႉဝဵင်းလၢင်းၶိူဝ်းၶဝ် ၵႂႃႇသွၼ်ဢဝ်ၵၢၼ်သိုၵ်း တီႈသိုၵ်းမၢၼ်ႈၼႆႉ ဢၼ်ၼၼ်ႉၵေႃႈ ယၢပ်ႇမိူၼ်ၵၼ်ၶႃႈၼႃႇ။ ၵမ်းၼႆႉ တၢင်းလၢင်းၶိူဝ်းၼႆႉၵေႃႈ မၼ်းတေမီးပျီႇတူႉၸိတ်ႉၼႃးၵူင်းဝႆႉၶႃႈၼေႃႈ။ ၵမ်းၼႆႉ ၵူၼ်းမိူင်းၶႂ်ႈၵႂႃႇသိုၵ်းမၢၼ်ႈၼေႃႈ တေၶဝ်ႈၵႂႃႇၼႂ်းပျီႇတူႉၸိတ်ႉၼႃးၵူင်း။ ၵမ်းၼႆႉ ပျီႇတူႉၸိတ်ႉၼႃးၵူင်းၼႆႉ ပေႃးဝႃႈမၢၼ်ႈၸႂ်ႉမႃးၼႆႉ မၼ်းၵေႃႈမီးတၢင်းလိူၵ်ႈၼေႃႈ၊ မၼ်းၵေႃႈၵႃႈတေလႆႈၵႂႃႇၸွႆႈ ဢီးတီးဢေႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းမီးၽႅၼ် သွၼ်ႉၽႅၼ်တၢင်းၽၢႆႇမၼ်းၵေႃႈ တေမီးယူႇၼၼ်ႉၶႃႈၼေႃႈ။ ၸိူင်ႉၼၼ်ၼႆႉ ပွင်ႇဝႃႈ သိုပ်ႇၵႂႃႇတၢင်းၼႃႈၼႆႉ ပၢင်တိုၵ်းၼႆႉ မၼ်းပႆႇယဝ်ႉလႆႈၼႃႇ။ ပီႈၼွင်ႉၶဝ်လၢႆလၢႆၽၢႆႇ လႆႈႁၼ်ဝႃႈ မိူင်းႁဝ်းတေၵတ်းယဵၼ်ၼႃႇဝႃႈၼႆ မၼ်းပႆႇၵတ်းယဵၼ်လႆႈငၢႆႈငၢႆႈၶႃႈၼေႃႈ။ ယွၼ်ႉဝႃႈၼႆ သိုၵ်းမၢၼ်ႈၼႆႉ မၼ်းၵႂႃႇၼွၵ်ႈမိူင်းမႃး ပွၵ်ႈၵမ်းၼႆႉၼႆႉ မၼ်းဝႃႈႁိုဝ်လႃႇၼႆ ၽၢႆႇတၢင်းပႄႇလႃရုတ်ႉ လႄႈ ရတ်ႉသျႃး ႁူမ်ႈပႃးတင်းမိူင်းၶႄႇၼေႃႈ ၶဝ်လႆႈဢုပ်ႇၵၼ်လွင်ႈပၢင်လိူၵ်ႈတင်ႈ တႃႇတေၸတ်းႁဵတ်းပၢင်လိူၵ်ႈတင်ႈႁႂ်ႈလႆႈ ၵွၼ်ႇတီႈသဵင်ႈပီ 2025 ၼႆႉ မိၼ်းဢွင်ႇလႅင်ႇၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႆႉၸိူင်ႉၼႆ။ ပႃႇတီႇဢၼ်တီႈမိၼ်းဢွင်ႇလႅင်ႇၶဝ် တမ်းဝၢင်းဝႆႉၵေႃႈ ပႃႇတီႇၸေႇၸုင်ႇၼၼ်ႉၶႃႈၼေႃႈ။ ပွင်ႇဝႃႈ ပႃႇတီႇလၢႆလၢႆၸၢဝ်းၶိူဝ်း ဢမ်ႇၵႃးၼႆႉ ယႃႇပေႁႂ်ႈပဵၼ်ပႃႇတီႇဢၼ်ယႂ်ႇယႂ်ႇ ႁုပ်ႈသဵင်တႅၼ်းၽွင်းဝႆႉၼမ်ၼမ် ႁုပ်ႈသဵင်ၵူၼ်းမိူင်းဝႆႉၼမ်ၼမ်ၼၼ်ႉ လူဝ်ႇလႆႈမီးၼႆၶႃႈၼေႃႈ။ တေပဵၼ်ပႃႇတီႇလဵၵ်ႉလဵၵ်ႉလွၵ်ႉလွၵ်ႉ ပႃႇတီႇဝႃႉ ပဵၼ်ပႃႇတီႇလဵၵ်ႉလဵၵ်ႉလွၵ်ႉလွၵ်ႉၼၼ်ႉ မီးပႃႇတီႇယႂ်ႇဝႃႈၼႆၸိုင် မၼ်းၶဝ်ႈတၢင်းမၢၼ်ႈၼႆၶႃႈၼေႃႈ။ မၼ်းၶဝ်ႈၽႅၼ်ၵၢၼ်တၢင်းမၢၼ်ႈၵူၺ်း။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ ပေႃးတေၶဝ်ႈလိူၵ်ႈတင်ႈ ပေႃးတေၶဝ်ႈလိူၵ်ႈတင်ႈ ၼႂ်းပိုၼ်ႉတီႈၸၢဝ်းၶိူဝ်းၶဝ်ၼၼ်ႉ ၸၢဝ်းၶိူဝ်းၶဝ်တေႁၢမ်ႈၼႃႇ ယႃႇပေႁႂ်ႈသိုၵ်းမၢၼ်ႈလိူၵ်ႈတင်ႈ ယႃႇပေႁႂ်ႈသိုၵ်းမၢၼ်ႈတင်ႈပိူင်လိူၵ်ႈတင်ႈလႆႈ။ ၵူၺ်းၵႃႈ သိုၵ်းမၢၼ်ႈ ဢၼ်သိုၵ်းမၢၼ်ႈတေလိူၵ်ႈတင်ႈၼႆႉ မၼ်းဢမ်ႇမီးၽႂ်သႂ်ႇၸႂ်ၵေႃႈ ၵူၺ်းၵႃႈဝႃႈ ၶဝ်တေၶတ်းၸႂ်ႁဵတ်းႁႂ်ႈလႆႈတင်းၶႃႈၼေႃႈ။ ၶဝ်တေၶတ်းၸႂ်ႁဵတ်းႁႂ်ႈလႆႈ လွင်ႈပၢင်လိူၵ်ႈတင်ႈၶႃႈၼႃႇ။ ၵေႃႈ ပၢင်လိူၵ်ႈတင်ႈၶွင်သိုၵ်းမၢၼ်ႈၼႆႉ မၼ်းၵေႃႈတေပဵၼ်ပၢင်လၵ်းတင်ႈဢိူဝ်ႈၵေႃႈၼႃႇ။ ၽႂ်ႁဵတ်းၸွမ်းၶဝ်ၵေႃႈ တေလႆႈ ပေႃးဢမ်ႇႁဵတ်းၸွမ်းၶဝ်ၵေႃႈ ၶဝ်တေယႃႉပႅတ်ႈၼၼ်ႉၵူၺ်း။ ၵေႃႈ မိၼ်းဢွင်ႇလႅင်ႇၼႆႉ ႁဝ်းမႃးတူၺ်းၼႆႉ မၼ်းပႆႇဝူၼ်ႉတႃႇတေထွႆငၢႆႈငၢႆႈၶႃႈၼေႃႈ။ မၼ်းပႆႇဝူၼ်ႉတႃႇတေထွႆငၢႆႈငၢႆႈ။ မိူင်းၶႄႇၵေႃႈ ယင်းတိုၵ်ႉပၼ်ႁႅင်းမၼ်းတဵမ်ထူၼ်ႈ၊ ရတ်ႉသျႃးၵေႃႈ ပၼ်ႁႅင်းမၼ်း။ ၵမ်းၼႆႉ မီးမႃးထႅင်ႈမိူင်းၼိုင်ႈၵေႃႈ ပႄႇလႃႇရုတ်ႉၶႃႈၼေႃႈ။ ပႄႇလႃႇရုတ်ႉၼႆႉၵေႃႈ ပဵၼ်မိူင်းဢူၺ်းလီ ဢၼ်ၸမ်ၸႂ်တင်းရတ်ႉသျႃးၼႃႇ။ မိူင်းၼႆႉၵေႃႈ ပၼ်ႁႅင်းမိၼ်းဢွင်ႇလႅင်ႇမႃးထႅင်ႈ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ သိုၵ်းၸၢဝ်းၶိူဝ်းၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၼေႃႈ၊ ၵူဝ်းၵၢင်ႉၵေႃႈ ၼႂ်းပိုၼ်ႉတီႈၵူဝ်းၵၢင်ႉ ၵူဝ်းၵၢင်ႉတေၵဵပ်းသိုၵ်းဢႃႉၼႃႇ၊ မၼ်းၸင်ႇဝႃႈ ၵဵပ်းဢဝ်ၶိူဝ်းလဵဝ်ဝႆႉ မၼ်းတေဢဝ်ၵူႈၶိူဝ်းၶိူဝ်းၵေႃႈ ၼႂ်းၼႃႈတီႈဝႃႉ ဝႃႉၵေႃႈတေၵဵပ်းဢႃႉၼႃႇ၊ ၵူႈၸုမ်းၸုမ်းဢႃႉ ဝႃႈပဵၼ် PDF ဝႃႈၶဝ်ၵုမ်းၵမ်လႆႈ PDF ၵေႃႈတေၵဵပ်းဢႃႉၼႃႇ။ ၵေႃႈလႆႈပိူဝ်ႈၵႂႃႇၵဵပ်းဢႃႉၼႃႇ၊ မၼ်းမီးသိုၵ်းၵဝ်ႇ သိုၵ်းမႂ်ႇ သိုၵ်းၶိူဝ်းၽႂ်ၶိူဝ်းမၼ်းၼႆႉ မၼ်းတေမၢင်ႇၵၼ်တီႈၼႃႇ၊ မၼ်းပႆႇယဝ်ႉ ပေႃးဝႃႈယွၼ်ႉပိူဝ်ႈၼႆ ၶူင်းသၢင်ႈၵၢၼ်မိူင်းႁဝ်း မၼ်းပႆႇလႅၵ်ႈလၢႆႈၼႃႇ။ ၶူင်းသၢင်ႈၵၢၼ်မိူင်းႁဝ်းၼႆႉ မၼ်းတိုၵ်ႉ မိူဝ်ႈလဵဝ်ၼႆႉ ၶိူဝ်းလႂ်ၵေႃႈ တိုၵ်ႉထၢင်ႇဝႃႈ ပေႃးၵဝ်မီးသိုၵ်းၵေႃႈ တေလႆႈမိူင်းဢႃႉၼႃႇ။ မၼ်းတိုၵ်ႉထၢင်ႇ ၼႅဝ်းတၢင်းဢၼ်ၼႆႉ တႃႇတေလႆႈမႃးၼႆႉ မၼ်းၵေႃႈတိုၵ်ႉတေႃႇသူႈၸွမ်းၼႅဝ်းတၢင်း ပၢႆးဝူၼ်ႉၽၢႆႇတၢင်းဝၼ်း တၢင်းဝူၼ်ႉမၼ်းၼၼ်ႉၶႃႈၼေႃႈ။ ဝႃႈၸိူင်ႉၼၼ်ၼႆႉ ပေႃးမႃးတူၺ်းၶိုၼ်း တပ်ႉသိုၵ်းၶၢင်ၼႆႉ တပ်ႉသိုၵ်းၶၢင်ၵေႃႈ ႁဝ်းလႆႈႁၼ်ဝႃႈ ၼႂ်းၶၢဝ်းယၢမ်းဢၼ်တီႈ ၸၢဝ်းၶိူဝ်းတႆးႁဝ်း လႆႈထွႆၵၢၼ်သိုၵ်းၵႂႃႇတင်းၼမ်တင်းလၢႆၼၼ်ႉၼႆႉ ၼႂ်းပိုၼ်ႉတီႈဢၼ်တႆးဢမ်ႇယူႇလႆႈၸိူဝ်းၼၼ်ႉၼႆႉ တေႃႇႁႂ်ႈမီးတႆးယူႇဝႆႉသေတႃႉၵေႃႈ သိုၵ်းၶၢင်ၶဝ်ႁၼ်ဝႃႈမၼ်း တႆးဢမ်ႇမီးႁႅင်းၼႃႇ ၶဝ်ၵေႃႈတေ ၽိူမ်ႉႁႅင်းသိုၵ်းၶဝ် ၽိူမ်ႉႁႅင်းသိုၵ်းၶဝ်သႂ်ႇၼႂ်းမိူင်းတႆး ယဝ်ႉၵေႃႈ ႁႂ်ႈပေႃးၸၢင်ႈဢဝ်ၼႃႈလိၼ်လႆႈၼႃႇ။ သင်ၸိူဝ်ႉဝႃႈ ဢုပ်ႇၵၢၼ်မိူင်းၵၼ်မႃးၼႆ မၼ်းတေဢဝ်ၸိူဝ်းၼႆႉ တေႃႇလွင်းၶဝ်ႈၸွမ်းလႆႈၼၼ်ႉၶႃႈၼေႃႈ။ ပေႃးဝႃႈမိူဝ်ႈလဵဝ်ၼႆႉ မၼ်းပႆႇၸိုဝ်ႈၶၵ်ႉဢုပ်ႇၵၢၼ်မိူင်းၵၼ် မၼ်းတိုၵ်ႉပဵၼ်ၶၵ်ႉၽိူမ်ႉႁႅင်းသိုၵ်း ၵၢၼ်တိုၵ်းတေႃႇၵၼ်ၵူၺ်း။ ပေႃးႁဵတ်းၸိူင်ႉၼၼ်ၼႆ ပေႃးဝႃႈဢုပ်ႇၵၢၼ်မိူင်းၵၼ်မႃးၼႆ မိူဝ်ႈၼၼ်ႉၼႆ ၼႂ်းၼႃႈတီႈၶၢင်ၵုမ်းၵမ်လႆႈထိုင်တီႈလႂ် ၼႂ်းမိူင်းတႆးၼႆႉၼႃႇ ၶၢင်ၵေႃႈတေမၵ်းမၼ်ႈပဵၼ်ပိုၼ်ႉတီႈၶၢင်ၶဝ်ယူႇ။ ၵမ်းၼႆႉ TNLA ၶဝ်ၵေႃႈႁႃလွၵ်းလၢႆးလဵဝ်ၵၼ်ၵေႃႈ ၼႂ်းၶၢဝ်းယၢမ်းတီႈဢၼ်တႆးၶဝ်ဢမ်ႇမီးႁႅင်းၼၼ်ႉ တပ်ႉသိုၵ်း TNLA ၶဝ်ၵေႃႈတေလႆႈၽိူမ်ႉထႅမ်ႁႅင်းသိုၵ်းၶဝ်ဝႆႉ ၶဝ်ထိုင်တီႈလႂ် ၶဝ်ၵေႃႈတေမၵ်းမၼ်ႈတီႈၼၼ်ႈပဵၼ်ပိုၼ်ႉတီႈၶဝ်။ ၵမ်းၼႆႉ ပေႃးႁဝ်းမႃးတူၺ်းၼႆ TNLA ၶဝ်ၼႆႉ ၶဝ်လဵၼ်ႈၵၢၼ်မိူင်းယူႇသွင်ၽၢႆႇၶႃႈၼႃႇ။ ၽၢႆႇၼိုင်ႈၼႆႉ ၽၢႆႇပႃႇတီႇၶဝ်ၼႆႉ မၼ်းတိုၵ်ႉဢုပ်ႇၵၼ်တင်းမၢၼ်ႈၼေႃႈၼႃႇ၊ ၽၢႆႇပႃႇတီႇတူၼ်ႈၼဵင်ႈၶဝ်ၼႆႉ မၼ်းတိုၵ်ႉဢုပ်ႇၵၼ်တင်းမၢၼ်ႈၼေႃႈ။ ၵမ်းၼႆႉ ၽၢႆႇ TNLA ၶဝ်ၼႆႉႁႃႉ ဝၢင်းၽႅၼ်ၵၢၼ်သိုၵ်း ၵမ်းၼႆႉ ႁႅင်းသိုၵ်းၶဝ်ၼၼ်ႉ မီးတၢၼ်ႇတၢၼ်ႇ ၵမ်းၼႆႉ ၼင်ႇႁိုဝ်တေၽိူမ်ႉထႅမ်မႃးလႆႈထႅင်ႈၼႆ ၼင်ႇႁိုဝ်တေၽိူမ်ႉထႅမ်မႃးလႆႈထႅင်ႈၼႆ ၶဝ်ၵေႃႈဝၢင်းၽႅၼ်တီႈတေဢဝ်ၵူၼ်းမိူင်း ၵူႈၸၢဝ်းၶိူဝ်း လူၺ်ႈဢမ်ႇၸႅၵ်ႇၽေၸၢဝ်းၶိူဝ်းၼႃႇ ဢမ်ႇဝႃႈၶိူဝ်းလႂ်သေဢမ်ႇဝႃႈ ပေႃးယူႇၼႂ်းပိုၼ်ႉတီႈၶဝ်ၵုမ်းၵမ်ၼႆၼႆႉ ၶဝ်တေဢဝ်ၶိုၼ်ႈမႃးႁဵတ်းသိုၵ်းၶဵင်ႇသဵင်ႈ သွၼ်ၵၢၼ်သိုၵ်းၵူႈၶေႃႈ။ ပီႈၼွင်ႉၶဝ်လၢတ်ႈဝႃႈ ၸွင်ႇၸႂ်ႈတႄႉယူႇႁႃႉၼႆၼၼ်ႉၼႃႇ ပေႃးမီးႁူၼႃႇ ပေႃးမီးတႃ ပေႃးမီးဢွၵ်းဢေႃၼႃႇ တေဝူၼ်ႉတၼ်းလႆႈယူႇၼႃႇ ႁဝ်းၶႃႈတွပ်ႇလႆႈပၼ်ၸိူင်ႉၼႆၶႃႈၼႃႇ။ ဢၼ်တႄႉၵေႃႈ တႅမ်ႈမႃးၼၼ်ႉၶႃႈၼႃႇ။ ၸိူင်ႉႁိုဝ်ၵေႃႈလီၼႆ ႁဝ်းၶႃႈမႃးတူၺ်းၼႆ ငဝ်းလၢႆးဢၼ်တီႈပဵၼ်ယူႇၼၼ်ႉၼႆ ၵူၼ်းမိူင်းတႆးႁဝ်းၶႃႈ ဝႆႉဝၢင်းတမ်းၸႂ်ဢမ်ႇလႆႈၶႃႈၼႃႇ။ မႃးပၢင်တိုၵ်းၼၼ်ႉ မၼ်းတိုၼ်းတေၵိူတ်ႇၶိုၼ်ႈႁၢဝ်ႈႁႅင်းယူႇၼႃႇ။ ႁဵတ်းၸိူင်ႉႁိုဝ်လႃႇၼႆ ၽၢႆႇတၢင်းမၢၼ်ႈႁႃႉ ၽၢႆႇတၢင်းၽၢႆႇသိုၵ်းမၢၼ်ႈႁႃႉ ယိုၼ်ယၼ်ဝႃႈ ၸိူင်ႉႁိုဝ်မႃးၵေႃႈ တိုၼ်းလူဝ်ႇလႆႈမီးပၢင်လိူၵ်ႈတင်ႈ။ ၵမ်းၼႆႉ ၽၢႆႇ NUG ၶဝ်ၼႆႉ ၵၢၼ်လိူၵ်ႈတင်ႈၼႆႉ တေႃႇႁႂ်ႈႁဵတ်းၶိုၼ်ႈမႃးၵေႃႈယဝ်ႉ တိုၼ်းဢမ်ႇယွမ်းႁပ်ႉလႆႈၼႃႇ။ ပေႃးဢမ်ႇယွမ်းႁပ်ႉလႆႈ လွင်ႈၵၢၼ်လိူၵ်ႈတင်ႈၵေႃႈ လိူဝ်သေတိုၵ်းၵၼ် မၼ်းမီးထႅင်ႈၼၼ်ႉၶႃႈၼေႃႈ။ ၵမ်းၼႆႉ မိူဝ်ႈလဵဝ်ၼႆႉ ၽၢႆႇတၢင်းသိုၵ်းမၢၼ်ႈၼႆႉ သိုၵ်းတႆးၼႆႉ မိူဝ်ႈလဵဝ်ၼႆႉ လွင်ႈၶဵင်ႇၶႅင်ၵၢၼ်သိုၵ်းၵၼ်တႄႉ ၽၢႆႇတၢင်းသိုၵ်းမၢၼ်ႈလႄႈ သိုၵ်းတႆးတႄႉ ပႆႇမီးၼႃႇ။ မိူဝ်ႈလဵဝ်ၼႆႉ ပႆႇမီး ဢမ်ႇဝႃႈသိုၵ်းၶူဝ်းၶဵဝ်ၵေႃႈလီ ဢမ်ႇဝႃႈသိုၵ်းၶူဝ်းလၢႆးၵေႃႈလီ ဢမ်ႇဝႃႈပျီႇတူႉၸိတ်ႉၵေႃႈလီ မၼ်းတိုၵ်ႉ ငဝ်းလၢႆးမၼ်းတိုၵ်ႉ ၵူႈၽၢႆႇၽၢႆႇၶဝ် ယုမ်ႇယမ် မၼ်းၵေႃႈဢမ်ႇယူႇလၢႆၵေႃႈၼႃႇ မၼ်းၵေႃႈႁၢင်ႈႁႅၼ်းဢဝ်ၽၢႆႇမၼ်းဢႃႇၼႃႇ။ မၼ်းၵေႃႈတေႁပ်ႉမိုဝ်းၵၢၼ်တိုၵ်းတၢင်းၼႃႈ မၼ်းၵေႃႈႁၢင်ႈႁႅၼ်းဝႆႉၵၼ်ၵေႃႈ ၵူၺ်းၵႃႈ မိူဝ်ႈလဵဝ်တႄႉ လၢႆလၢႆၸၢဝ်းၶိူဝ်း ဢၼ်တိုၵ်ႉၶဝ်ယုမ်ႇယမ်ဝႃႈ တေလႆႈမိူင်းၼႃႇ ၶဝ်ၵေႃႈတိုၵ်ႉဝၢင်းၽႅၼ် တႃႇတေၽိူမ်ႉထႅမ်ႁႅင်းသိုၵ်းသႂ်ႇပိုၼ်ႉတီႈၼႃႇ။ မိူၼ်ၸိူင်ႉၼင်ႇ ၶၢင်ၽိူမ်ႉႁႅင်းသိုၵ်းၶဝ်ၼႂ်းမိူင်းတႆး သင်ၸိူဝ်ႉဝႃႈ ဝၼ်းၼိုင်ႈမႃး ဝဵင်းဢမ်ႇလွတ်ႈၼႆ ငိူဝ်ႉဢမ်ႇလႆႈၼႆ တင်း TNLA ၼႆႉ တေၸၢင်ႈပဵၼ်မၢၵ်ႇတိုၵ်းၵၼ်။ ဢၼ်ၼၼ်ႉတႄႉ ပဵၼ်တီႈဢၼ်ၶၢင်ၼႆႉ ဢမ်ႇၶႂ်ႈမၼ်းပဵၼ်တီႈသုတ်းယဝ်ႉၼႃႇ။ ၶၢင်ၼႆႉ ဢမ်ႇၶႂ်ႈမၼ်းပဵၼ်တီႈသုတ်းယဝ်ႉ။ ယွၼ်ႉပိူဝ်ႈသင်လႄႈ ၶၢင်ၼႆႉၵူဝ် TNLA လႄႈၼႆ မၼ်းဢမ်ႇၸႂ်ႈၵူဝ်ၶႃႈၼႃႇ။ ၵူၺ်းၵႃႈ မၼ်းတေတူၵ်းလွၵ်းမၢၼ်ႈၼႃႇ။ တီႈဢၼ်ၶၢင်ၼႆႉ ၶၢင်ၶဝ်ဝႃႈၼႆၼႆႉ ၵူၼ်းလူင်ၶၢင်ၶဝ်ၼႆႉ ၶဝ်ပိုၼ်ၽၢဝ်ႇဝႃႈ လူဝ်ႇႁႂ်ႈၵူၼ်းၶဝ်ၼႆႉ ယဵၼ်ႇၵၼ်ႈ တၢင်းတႂ်ႈမၼ်းၼႆႉ ၸိူင်ႉမႃးၵေႃႈ လူဝ်ႇယဵၼ်ႇၵၼ်ႈႁႂ်ႈထိုင်တီႈသုတ်းၼႃႇ။ ၵမ်းၼႆႉ တဵၵ်းႁႂ်ႈၵူၼ်းသိုၵ်းဢွၵ်ႇတၢင်းတႂ်ႈ ယဵၼ်ႇၵၼ်ႈၼႃႇ။ ယဝ်ႉၵေႃႈ ၽူႈမီးၸၼ်ႉ ၽူႈမီးပုၼ်ႈၽွၼ်း ၽူႈမီးၸၼ်ႉ ၽူႈမီးပုၼ်ႈၽွၼ်း ၸိူဝ်းၼႆႉ တဵၵ်းႁႂ်ႈလႆႈယဵၼ်ႇၵၼ်ႈဝႆႉၵွၼ်ႇ ယႃႇပေႁဵတ်းတိုၵ်း TNLA ၶဝ်။ ၵမ်းၼႆႉ TNLA ၼႆႉ ပေႃးဝႃႈမၼ်းလႆႈတိုၵ်းၵၼ်တင်းၶၢင်ၼႆ မၼ်းတေလူတ်းလူင်းလွင်ႈ ဢၼ်လႆႈတိုၵ်းၵၼ်တင်းမၢၼ်ႈပႅတ်ႈယဝ်ႉ။ ယွၼ်ႉပိူဝ်ႈသင် မၢၼ်ႈၵေႃႈႁူႉဝႃႈ ယွၼ်ႉပိူဝ်ႈဢၼ်လဵင်ႉဝႆႉ PDF ၼမ်လိူဝ်ပိူၼ်ႈၼႆႉ မၼ်းပဵၼ်တပ်ႉသိုၵ်းၶၢင်ၼႃႇ။ တပ်ႉသိုၵ်းၶၢင်ၼႆႉ မၼ်းယူႇဝႆႉၼႂ်းမိူင်းတႆး ယူႇဝႆႉၼႂ်းမိူင်းတႆးႁႄႉ ဢမ်ႇၵႃးၼႆႉ တပ်ႉသိုၵ်းၶၢင်ၼႆႉ လဵင်ႉဝႆႉ PDF ဢၼ်ယူႇဝႆႉၼႂ်းမိူင်းၶၢင် ယဝ်ႉၵေႃႈ PDF ဢၼ်ယူႇဝႆႉၼႂ်းမိူင်းတႆးၵေႃႈ မီးဝႆႉၼမ်ဝႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ လွၵ်းလၢႆးဢၼ်တီႈၶၢင်ၶဝ်ႁဵတ်းၼၼ်ႉ ၶၢင်ၶဝ်ၼႆႉၵေႃႈ ၶဝ်လၢတ်ႈဝႃႈ မိူင်းၶဝ်ၼႆႉ မၼ်းတိုၵ်ႉလဵၵ်ႉၼႃႇ၊ ၶႂ်ႈမိူင်းၼႆႉ မၼ်းယႂ်ႇမႃး တေဢဝ်ႁႅင်းသိုၵ်းၼႆႉ ၽိူမ်ႉဝႆႉ၊ ပေႃးဝၼ်းၼိုင်ႈမႃးၼႆႉ သင်ဝႃႈ ဢုပ်ႇၶၵ်ႉတွၼ်ႈၵၢၼ်မိူင်းၵၼ် သိုၵ်းမၢၼ်ႈၼႆႉ ပေႃးမၼ်းဢူၼ်ႈဢွၼ်ႇတီႈသုတ်းယဝ်ႉ မၼ်းတေဢဝ်ၵၢၼ်မိူင်းမႃးဢုပ်ႇဢႃႉၼႃႇ။ ပေႃးၵၢၼ်မိူင်းမႃးဢုပ်ႇၼႆ ပွင်ႇဝႃႈ တေမႅင်ႇၵၼ် ၼႃႈတီႈၵၼ်ၼႃႇ၊ တူၵ်းလူင်းၵၼ်ဝႃႈ တပ်ႉသိုၵ်းၶၢင် ထိုင်လႆႈတီႈလႂ်၊ တပ်ႉသိုၵ်းပလွင် ထိုင်လႆႈတီႈလႂ်၊ တပ်ႉသိုၵ်းဝႃႉ ထိုင်လႆႈတီႈလႂ်ၼႃႇ၊ တပ်ႉသိုၵ်းတႆး ထိုင်လႆႈတီႈလႂ်ၼႆႉ တပ်ႉသိုၵ်းတႆးၼႆႉ မၼ်းတေပဵၼ်တပ်ႉသိုၵ်းမိူင်းတႆးၶႃႈ၊ ပဵၼ်တပ်ႉသိုၵ်းဢွၼ်ႇပိုၼ်ႉတီႈ ဢွၼ်ႇၼႂ်းတီႈတပ်ႉသိုၵ်းတႆးၵုမ်းၵမ်ၼၼ်ႉၼႃႇ။ ပေႃးဝႃႈတပ်ႉသိုၵ်းတႆးၵုမ်းၵမ်လႆႈတီႈလႂ်ၵေႃႈ တေလႆႈဢဝ်ပိုၼ်ႉတီႈတပ်ႉသိုၵ်းတႆးၵုမ်းၵမ်ၼၼ်ႉ ၶဝ်ႈဢုပ်ႇၵၢၼ်မိူင်းၵၼ်ၼႆႉၵေႃႈ တေတူၵ်းလူင်းတီႈယူႇၵၼ်ၵႂႃႇၼႃႇ။ မၼ်းတေပဵၼ်ၸိူင်ႉၼႆ ဝၼ်းတၢင်းၼႃႈၼႆႉ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းပႆႇၸႂ်ႈတီႈဢုပ်ႇၵၼ်ၶၵ်ႉၵၢၼ်မိူင်း၊ မၼ်းပဵၼ်ၶၢဝ်းယၢမ်းတီႈဢဝ်ၵၢၼ်သိုၵ်းႁႂ်ႈလႆႈသဵတ်ႈၵႃႈသဵတ်ႈႁူဝ်ၵၼ်ဝႆႉယူႇၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးႁဝ်းၶႃႈမႃးတူၺ်းတီႈၼၼ်ႈၼႆႉ ႁဝ်းၶႃႈမႃးတူၺ်း ႁဝ်းၶႃႈယုၵ်ႉတူဝ်တႅၵ်ႈမၼ်း မိူၼ်ၸိူင်ႉၼင်ႇၼွၵ်ႈမိူင်းၶႃႈၼေႃႈ၊ မိူၼ်ၸိူင်ႉၼင်ႇပီႈၼွင်ႉၶဝ်ၵေႃႈ လႆႈႁၼ်ယူႇ မိူင်းယူႇၶရဵၼ်းၼႆႉ ရတ်ႉသျႃးမၢင်ၵၼ်ၼႆႉ ၵမ်းၼႆႉ ယူႇၶရဵၼ်းၼႆႉ ၺႃးဢမေႇရိၵၢၼ်ႇၶဝ်မိပ်ႇၼႃႇ မိပ်ႇႁႂ်ႈယွမ်းသုမ်းၽႅၼ်ႇလိၼ်ၼႃႇ ယဝ်ႉၵေႃႈ ႁႂ်ႈၵိုတ်းပၢင်တိုၵ်းၼႆ။ မိူဝ်ႈလဵဝ်ၼႆႉ ၶဝ်ၵေႃႈဢုပ်ႇၵၼ်တီႈမိူင်းသႃႇဢုတီႇဢႃႇရေႇပီႇၶႃႈၼေႃႈ။ တီႈမိူင်းသႃႇဢုၼႆႉ ၶဝ်ၵေႃႈဢုပ်ႇၵၼ်တီႈၼႆႈၼႆႉ ဢမေႇရိၵၢၼ်ႇၼႆႉ တင်း ပရထႃးၼႃးထိပေႃးတီး ၸႄႇလႅၼ်ႇသၵီး ၶဝ်ၵေႃႈဢုပ်ႇၵၼ်တင်းၽွင်းတၢင်ဢမေႇရိၵၢၼ်ႇၶႃႈၼေႃႈ ရူႇပီႇၵူဝ်ႇၶႃႈၼႃႇ။ တီႈၼၼ်ႈၵေႃႈ ရူႇပီႇၵူဝ်ႇ တီႈၼႆႈၵေႃႈ ဢွၼ်ၵၼ်ၵႂႃႇဢုပ်ႇၵၼ် ယဝ်ႉၵေႃႈ ၶဝ်ၽၢႆႇဢမေႇရိၵၢၼ်ႇၶဝ်ၵေႃႈ ႁၼ်လီၸွမ်း ဢၼ်တီႈယူႇၶရဵၼ်းၶဝ် တေၵိုတ်းတိုၵ်းၼႆႉ။ ၵမ်းၼႆႉ ယူႇၶရဵၼ်းၵေႃႈ ႁႂ်ႈဢမေႇရိၵၢၼ်ႇၼႆႉ ႁပ်ႉႁွင်းမၼ်း ၼႂ်းၶၢဝ်းတၢင်း 1 လိူၼ်ၼႃႇ တေၵိုတ်းတိုၵ်းၵၼ် ၼႂ်းၶၢဝ်းတၢင်း 1 လိူၼ်ၼႆႉ ဢမေႇရိၵၢၼ်ႇႁပ်ႉႁွင်းဝႃႈ ၵမ်းၼႆႉ ႁပ်ႉႁွင်း မၢႆထိုင်ဝႃႈ ဢမေႇရိၵၢၼ်ႇၵေႃႈ ႁႂ်ႈယူႇၶရဵၼ်းၼႆႉ ယွမ်းသုမ်းၽႅၼ်ႇလိၼ် ယဝ်ႉၵေႃႈ ႁႂ်ႈယူႇၶရဵၼ်းၼႆႉ သင်ၸိူဝ်ႉဝႃႈ ရတ်ႉသျႃးဢမ်ႇႁဵတ်းၸွမ်းၼႆ ဢမေႇရိၵၢၼ်ႇၼႆႉ တေၶိုၼ်းမႃးၸွႆႈယူႇၶရဵၼ်းထႅင်ႈၵမ်းၼိုင်ႈၼႆ ဢမေႇရိၵၢၼ်ႇၶဝ်ၵေႃႈ ပၼ်ၶေႃႈမၼ်ႈၵႅၼ်ႇတီႈယူႇၶရဵၼ်းတီႈၼႆႈၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ တူဝ်ႇၼႄႇထရမ်ႉၼႆႉ တေၶိုၼ်းၵႂႃႇဢုပ်ႇပူႇတိၼ်ႇ ၸွင်ႇယွမ်းႁပ်ႉလႆႈၼႆ ၽႅၼ်ႇလိၼ်တီႈသူလႆႈမႃး သီႇႁႃႈမိူင်း ဢၼ်ယႂ်ႇယႂ်ႇၼႆႉ သူဢဝ်ၵႂႃႇၼႃႇ။ ၵူၺ်းၵႃႈ တေလႆႈဢဝ်သိုၵ်း တေလႆႈသိုၵ်းယူးရူပ်ႉၼႆႉ ၶဝ်ႈမႃးႁၵ်ႉသႃပိုၼ်ႉတီႈတီႈၼႆႈ သူၵေႃႈတေဢမ်ႇလႆႈလုၵ်ႉလၢမ်းမႃးထႅင်ႈ ႁႂ်ႈယူႇၶရဵၼ်းၶဝ်မီးလွင်ႈဢုၼ်ႇၸႂ်ဝႃႈ ၵျွင်းဝၢၼ်ႈသူႈၼႆႉ ပဵၼ်ၵျွင်းၸိုဝ်ႈသဵင်လင်ၶႃႈလူး ၼႂ်းဝဵင်းလႃႈသဵဝ်ႈၼႆႉ။ မိူဝ်ႈလဵဝ်ၼႆႉ ပဵၼ်ပိုၼ်ႉတီႈပၢင်လွင်းတဵမ်မူတ်း မီးတင်းဝၼ်းတင်းၶိုၼ်းၶႃႈၼႃႇ။ မၢၼ်ႈၶဝ်ဝႃႈၸိူင်ႉႁိုဝ်လႃႇၼႆ တေဢွၼ်ၵႂႃႇလႄႇ တီႈဢမ်ႇယၢမ်ႈလႄႇပွၵ်ႈ တီႈဢမ်ႇယၢမ်ႈႁၼ်ၼႆပွၵ်ႈ တီႈဢမ်ႇယၢမ်ႈမီးသေပွၵ်ႈၼႆဝႃႈ ၵႂႃႇလႄႇတူၺ်းၼႆဝႃႈ မၼ်းပဵၼ်တီႈလႂ်ၼႆ မၢင်ၵေႃႉဢမ်ႇပွင်ႇၸႂ်။ ၵျွင်းပဵၼ်ၵျွင်းဝၢၼ်ႈသူႈၼႃႇ ၵျွင်းဝၢၼ်ႈသူႈ ဝဵင်းလူင်လႃႈသဵဝ်ႈၼႆႉ ပဵၼ်ပိုၼ်ႉတီႈၶွင် တပ်ႉသိုၵ်းၵူဝ်းၵၢင်ႉၶဝ် မႃးပိုတ်ႇပၢင်တေႃႇပၢင်လွင်း မႃးၶူၵ်ႉၶူၵ်ႉ မႃးၶၵ်ႉၶၵ်ႉၼႆႉ တဵမ်ၼႃႇ ၵူၼ်းၼႆႉတဵမ်ပိုၵ်းၶႃႈ။ ဝႃႈၵႃႈၼႆႉ ပေႃးဝႃႈႁဵတ်းပၢင်တေႃႇပၢင်လွင်းၼႆ ၵူၼ်းႁဝ်းၼႆႉ မၼ်းတၼ်းဝူၼ်ႉၼေႃႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ႁႃၵိၼ်လဵင်ႉတွင်ႉၵေႃႈ တေယၢပ်ႇဝႆႉယဝ်ႉၶႃႈ။ ၵူၼ်းၵႂႃႇတေႃႇၵႂႃႇလွင်းၼႆႉ ၵႂႃႇတေႃႇၵႂႃႇလွင်း ပဵၼ်သထေးမႃးလႆႈ မၼ်းပဵၼ်ၼႃႇ။ သိူဝ်မၼ်းၵႂႃႇသုမ်းဢဝ် ဢဝ်ထူဝ်းမၼ်းၵႂႃႇၵမ်ႉၼႄ ဢဝ်ၵႃးမၼ်းၵႂႃႇၵမ်ႉၼႄ ဢဝ်လူတ်ႉၶိူင်ႈမၼ်းၵႂႃႇၵမ်ႉၼႄ ဢဝ်ၼႃႇလီႇမွင်းၵူၺ်းၵႂႃႇၵမ်ႉၼႄ ၼႃႇ ဢဝ်ဢမေႇရိၵႃႇၶဝ်မၼ်းၵႂႃႇၵမ်ႉဝႆႉ ပိူဝ်ႈၸႃႉလႆႈ ပိူၼ်ႈတေပၼ်ၵိၼ်ၼႃႇ ၼႃႇ ပိူၼ်ႈတေပၼ်ၵိၼ်ၼေႃႈ။ ပေႃးၵိၼ်ၵိၼ်ၼႃႇၼႆ မၼ်း ပေႃးပိူၼ်ႈဢဝ်ယိူဝ်ႇဢွႆႇဢဝ်ၼႆ မၼ်းႁူႉဝႃႈမၼ်းယၢမ်ႈလႆႈဢႃႉ မၼ်းတေၵႂႃႇလႆႈၶႃႈမၼ်းၼႃႇ။ ပၢင်တေႃႇပၢင်လွင်းၼႆႉ မၼ်းတိုၼ်းမီးဢၼ်လွၵ်ႇလႅၼ်ၵၼ်တႄႉၼႃႇ။ ႁဝ်းတူၺ်းလႆႈ ႁဝ်းပဵၼ်ၵူၼ်းၸၼ်ၸိူင်ႉၼႆလူး မႃးၶူၵ်ႉၶူၵ်ႉၼႆၼႆႉ ပိူၼ်ႈတိုၼ်းဝၢင်းၽႅၼ်ဝႆႉဝႃႈၼႃႇ ပိူၼ်ႈတိုၼ်းဝၢင်းၽႅၼ်ဝႆႉ ပေႃးဢၼ်ၼၼ်ႉၵႆႉဢွၵ်ႇၼႃႇၼႆ ပိူၼ်ႈတိုၼ်းဝၢင်းၽႅၼ်ထႅင်ႈမဵဝ်းဢႃႉၼႃႇ။ မၼ်းတိုၼ်းမီးထႅၵ်ႉၼိၵ်ႉ တိုၼ်းမီးငဝ်းလၢႆးၶွင်မၼ်းဢႃႉၼႃႇ။ မိူၼ်ၸိူင်ႉၼင်ႇၼႂ်းမၢၵ်ႇၶူၵ်ႉၶူၵ်ႉၼႆႉ ပိူၼ်ႈတေသႂ်ႇသၢၼ်လႅၵ်ႈႁိုဝ် မၼ်းၵေႃႈတေသႂ်ႇသင်သေ ၸိူဝ်ႉသေလွင်ႈႁိုဝ်ၼႆ ႁႂ်ႈၵႂႃႇဢွၵ်ႇ တူဝ်တၢင်ႇတူဝ်ၵေႃႈ မၼ်းၵေႃႈဝၢင်းၽႅၼ်လႆႈၼႃႇၶႃႈၼႃႇ။ ယႃႇပေႁႂ်ႈဢွၵ်ႇၶႂၢမ်းၵၼ်မူတ်းၼႆ မၼ်းၵေႃႈတိုၼ်းဝၢင်းၽႅၼ်လႆႈဢႃႉၼႃႇ။ လွင်ႈတွင်ႈၵၢၼ်တေႃႇၵၢၼ်လွင်းၼႆႉ မၼ်းပဵၼ်သထေးလႆႈၼႃႇ။ ႁဝ်းတိုၵ်ႉတီႈႁဝ်းၵႂႃႇတူၺ်းၼႂ်းမိူင်းထႆးၼႆႉ ႁဵတ်းလူင်ႁဵတ်းလူင်ၼႆ ပီႈၼွင်ႉၶဝ်ၵၼ်တူၺ်းၶႃႈ။ မၼ်းၼႆႉလွၵ်ႇလႅၼ်ၽၢႆႉၼႆႉ ဢဝ်ၵွင်ႈ ထူဝ်းရသပ်း ၵွင်ႈမိုဝ်းထိုဝ် ၵွင်ႈထၢႆႇဝႆႉလီလီ ယင်းပႆႇၺွပ်းလႆႈၶႃႈ ယင်းပႆႇထၢႆႇလႆႈၵၼ်ၶႃႈ မၼ်းႁိုဝ်လႅၼ်ၼႆႉၼႃႇ။ ၽၢႆႉၼႆႉ မၼ်းၵႂႃႇလဵၼ်ႈထိုင်မၢၵ်ႇၵၢဝ်ႉ လဵၼ်ႈထိုင်မိူင်းၶႄႇ တီႈၼၼ်ႈတီႈၼႆႈ တီႈလႂ် ၸိုဝ်ႈသဵင်ယၢင်ႇၵႂႃႇၵႂႃႇ ၵမ်းလိုၼ်းမႃးလႄႈ မႃးပိုတ်ႇၵိၼ်လၢၼ်ႉၵူၺ်ႇတဵဝ်ဝႆႉၶိုၼ်းၼႆႉ မၼ်းယင်းမၼ်းမီးလႆႈမူတ်းမူတ်းတူဝ်ပႅတ်ႈလႃႇၼႃႇ။ ပေႃးႁဝ်းလႆႈၼမ် ပိူၼ်ႈပၼ်ႁဝ်းၵႂႃႇ ပိူၼ်ႈပၼ်ႁဝ်းပၢႆႈ ပိူၼ်ႈႁဝ်းပေႃးၼႃႇ။ ပေႃးႁဝ်းသုမ်းလႆႈ ပိူၼ်ႈဝႃႈသင် ပေႃးႁဝ်းလႆႈမႃး ပေႃးႁဝ်းပၢႆႈၼႆ ပိူၼ်ႈပွႆႇၵူၼ်းမႃးၵဵပ်းဝႆႉႁဝ်းဢႃႉၼႃႇ။ ၼႂ်းၵၢၼ်တေႃႇၵၢၼ်လွင်းၼႆႉ မၼ်းတိုၼ်းမီးပဵၼ်ၸဝ်ႈၶွင်တီႈလဵဝ်။ ၵေႃႈၼႆ ၵူၼ်းၵေႃႉၼႆႉ မၼ်းလႆႈၵႂႃႇလၢႆပွၵ်ႈ ပိူၼ်ႈတွင်းမူတ်းဢႃႉ။ ၵူၼ်းၵေႃႉလႂ်မႃးလဵၼ်ႈၼႆ လႆႈၵႂႃႇ။ ပေႃးမၼ်းပၢႆႈပႅတ်ႈၼႆ ပိူၼ်ႈႁႃလွၵ်းလၢႆးၵဵပ်းပႅတ်ႈမၼ်းဢႃႉၼႃႇ။ ပေႃးမၼ်းပၢႆႈၵေႃႈ မႃးလဵၼ်ႈထႅင်ႈဢႃႉ ပိူၼ်ႈတေလဵင်ႉဝႆႉ ပွႆႇလႆႈသွင်သၢမ်ပွၵ်ႈပႅတ်ႈႁႃႉ။ ၵေႃႈမၼ်းတေၸႂ်ႉလႆႈ ပိူၼ်ႈတေၸၼ်ၸႂ်ႁႂ်ႈမႃးလဵၼ်ႈၼႆလႄႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူၼ်ႈဢဝ်ပၢင်တေႃႇပၢင်လွင်းပွႆႇပၼ်ႁဝ်းၼႃႇ ၼႆ လုၵ်ႈဢွၼ်ႇႁဝ်းၵေႃႈ ၵႂႃႇၸႂ်ယႂ်ႇၼၼ်ႉ ၵူၼ်းၼုမ်ႇၵူၼ်းသၢဝ် ၸႂ်ယႂ်ႇၼၼ်ႉ ၵူၼ်းထဝ်ႈၵူၼ်းၵႄႇ ၸႂ်ယႂ်ႇၼၼ်ႉ မုၼ်ၸဝ်ႈၼၢႆးၶၢဝ်ၵေႃႈ ၸႂ်ယႂ်ႇ ပၢင်တေႃႇပၢင်လွင်း မီးၼမ်ႁဝ်းၼေႃႈၼႃႇ။ ဝႂ်သင်ႇၵၢၼ်း လမ်းလိူဝ် လမ်းလိူဝ် ယူႇၸွမ်းပၢင်တေႃႇပၢင်လွင်းၵေႃႈ ၼမ်ၼႃႇၶႃႈလူး ၼႂ်းမိူင်းတႆးႁဝ်းၶႃႈၼႃႇ။ ၼၼ်ႉၼႆႉ ပႃးၶႃႈႁဝ်းၵေႃႈ မၼ်းၵေႃႈ ပွၵ်ႈယၢမ်ႈပဵၼ်ႁဝ်းၼႃႇ တူၺ်းပိူၼ်ႈၼႆႉၵေႃႈ မၼ်းမီးငိုၼ်းသႂ်ႇၸိူင်ႉပိူၼ်ႈၼႃႇ မိူဝ်ႈၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ႁဝ်းၶႃႈမႃးတူၺ်းၸိူင်ႉၼႆၼႆႉ ပိူၼ်ႈၼႆႉ ပိူၼ်ႈမၢင်ဝၼ်းႁဝ်းၼႆႉ ၵူႈမဵဝ်းၶႃႈ ယႃႈလမ်ၼႆႉ ပိူၼ်ႈၽုၵ်ႇၵူႈၶူၺ်းၵူႈလွႆးၼႃႇ။ ယႃႈမႃႉၼႆႉ ပိူၼ်ႈႁဵတ်းဢွၵ်ႇမႃးလဵင်ႉၵၼ်။ KTV ၼႆႉ ပိူၼ်ႈဢဝ်ယႃႈ ႁႅပ်ႉပီႇဝေႃးတိူဝ်ႇ ဢဝ်မႃးသႂ်ႇပၼ်ႁဝ်းၼႃႇ။ ၵေႃႈၼႆ မိူၼ်ၸိူင်ႉၼင်ႇ မၢၵ်ႇၶူၵ်ႉၶူၵ်ႉ မၢၵ်ႇၶၢၵ်ႉၶၢၵ်ႉၼႆႉ လဵၵ်းၵွၼ်ႇၸဵၼ်ၼႆႉ ထီႇၽႅၼ်ၼႆႉ ၵူႈမဵဝ်း ဢၼ်မွပ်ႈမွပ်ႈပၼ်ႁဝ်းလႄႈ ဢမ်ႇတၼ်းဝူၼ်ႉၵၢၼ်ဝၢၼ်ႈၵၢၼ်မိူင်းႁဝ်းၼႆႉ ၵေႃႈပိူၼ်ႈလႆႈပိူၼ်ႈဝူၼ်ႉၼႆႉ ပေႃးဝႃႈၵေႃႉၼႆႉ မၼ်းသုမ်းမႃးၼႆ ဢဝ်တီႈၼႃးမႃးၵမ်ႉၼႆ ပိူၼ်ႈၵေႃႈယိုတ်းၼႃး၊ ဢၼ်မီးသုမ်းမႃး ဢဝ်ဝႆႉတီႈႁိူၼ်းမႃးၵမ်ႉၼႆ ပိူၼ်ႈၵေႃႈယိုတ်းႁိူၼ်းဢႃႉၼႃႇ။ ဢၼ်ၼၼ်ႉလႄႈ ပိူၼ်ႈတေႃႇသူႈ ပိူၼ်ႈတေႃႇသူႈႁဝ်းၼႆႉ ပိူၼ်ႈတေႃႇသူႈၵူႈလၢႆးၼႆႉ တႆးႁဝ်းသမ်ႉလိုမ်းတူဝ် မိူၼ်ယူႇမိူၼ်ၵဝ်ႇ မိူၼ်ၵူႈပွၵ်ႈၼၼ်ႉလႄႈ။ ၵူႈပွၵ်ႈၼႆႉ ဢမ်ႇမီးၽႂ်မႃးႁိမ်ႁဝ်းၶႃႈလူးၼႃႇ။ ႁဝ်းၶႂ်ႈႁဵတ်းၼႃး ၶႃႈလႆႈႁဵတ်း ၶႂ်ႈႁဵတ်းႁႆႈ ၶႃႈလႆႈႁဵတ်းဢႃႉၼႃႇ။ ႁဝ်းၶႂ်ႈၵႂႃႇ ၶႃႈလႆႈမႃးၵႂႃႇ ၶႂ်ႈၼွၼ်း ၶႃႈလႆႈၼွၼ်း ၶႂ်ႈၵိၼ် ၶႃႈလႆႈၵိၼ်။ ႁဝ်းဢွၼ်ၵၼ်ၶတ်းၸႂ်ႁဵတ်းမႃး ယူႇၵိၼ်ႁဵတ်းၼၼ်ႉၼႃႇ။ ၵူၺ်းၵႃႈ ပၢၼ်မိူဝ်ႈလဵဝ် ပဵၼ်ၵႃႈပၢၼ်မၼ်းလႅၵ်ႈလၢႆႈမူတ်းယဝ်ႉၼႃႇ။ ပေႃးဝႃႈပိူၼ်ႈမႃးတိုၵ်းၵၼ် ပိူၼ်ႈယိုတ်းလႆႈႁဝ်းၼႆ ပိူၼ်ႈသိမ်းပႃးႁဝ်းမူတ်းယဝ်ႉ၊ သိမ်းပႃးၵူၼ်းၼၼ်ႉၵူၼ်းမိူင်းႁဝ်းၼႃႇ၊ သိမ်းပႃးၵူၼ်းၶိူဝ်းႁဝ်းမူတ်းယဝ်ႉ။ ဝႃႈၵေႃႉလႂ်ဝႃႈငၢႆႈထွမ်ႇၵႂၢမ်းၵေႃႈ ပွႆႇမၼ်းယူႇၵႂႃႇၼႃႇ။ ပေႃးႁဝ်းလူဝ်ႇၵဵပ်းၶဝ်ႈၵဵပ်းၼမ်ႉ ၸင်ႇမိူဝ်းႁႃမၼ်း၊ ပေႃးလူဝ်ႇၵဵပ်းလုၵ်ႈၵဵပ်းလၢင်းမႃး ၸင်ႇမိူဝ်းဢဝ်မၼ်း ၸင်ႇမိူဝ်းယွၼ်းတီႈမၼ်းၼႃႇ။ ပေႃးလူဝ်ႇၶွၼ်ႇလူဝ်ႇသင်မႃးၵေႃႈ ယွၼ်းမၼ်း၊ ပွႆႇမၼ်းယူႇၵႂႃႇၵေႃႈလႆႈ။ မၼ်းမီးပုၼ်ႈၽွၼ်းယူႇဝႆႉ ႁဵတ်းၵိၼ် လဵင်ႉတွင်ႉမၼ်းၼႆႉ ဢမ်ႇၵႃးၼႃႇ တေလႆႈႁဵတ်းလဵင်ႉပိူၼ်ႈပႃးထႅင်ႈၼႃႇ။ ပိူၼ်ႈယိုတ်းလႆႈၼႃႈလိၼ်ႁဝ်းၼႃႇ တေလႆႈသၢင်ႈၶွၼ်ႇပိူၼ်ႈတီႈလဵဝ်ၼႃႇ။ တေလႆႈၵႂႃႇသၢင်ႈၶွၼ်ႇပိူၼ်ႈလဵဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ တႆးႁဝ်းၶႃႈၼႆႉ မၼ်းပၢႆးဝူၼ်ႉတႆးႁဝ်းၼႆႉ မၼ်းလူဝ်ႇလႅၵ်ႈလၢႆႈႁႂ်ႈမၼ်းၸိူင်ႉဝႃႈ မိူဝ်ႈလဵဝ်ၼႆႉ ပိူၼ်ႈတူင်ႉတိုၼ်ႇၵၢၼ်မိူင်းၵၼ်မူတ်းယဝ်ႉၼႃႇ ၵူႈၶိူဝ်းၶိူဝ်းၼႆႉၼႃႇ။ တႆးႁဝ်းသမ်ႉ ႁဝ်းၶႃႈမႃးတူၺ်းၼႆႉ ၶႃႈမႃးတူၺ်းၼႆႉ တႆးႁဝ်းၼႆႉ မၼ်းတိုၵ်ႉယူႇမိူၼ်ၵဝ်ႇၼႃႇ ပႆႇလႅၵ်ႈလၢႆႈသင်။ ဢၼ်ယူႇၼႂ်းမိူင်းထႆးၵေႃႈ တိုၵ်ႉပႆႇတူင်ႉတိုၼ်ႇသင်သေမဵဝ်းၼႃႇ။ ဢၼ်ယူႇၼႂ်းမိူင်း ဢၼ်ယူႇၼွၵ်ႈမိူင်းတၢင်ႇမိူင်းၵေႃႈ ပႆႇတူင်ႉတိုၼ်ႇသင်တၢင်းၵၢၼ်မိူင်း။ ၵမ်းၼၼ်ႉ ယူႇၼႂ်းမိူင်းႁဝ်း ၵူၼ်းၼၼ်ႉၵူၼ်းမိူင်းၼႆႉ ၶႅၼ်းၼႃႇ မၼ်းၸၢင်ႈတူင်ႉဢိတ်းတၢင်းၵၢၼ်မိူင်းၼႃႇ။ တႄႇဝႃႈ ဢၼ်တိုၵ်ႉတူင်ႉလႆႈဢိတ်းဢွၼ်ႇၼႃႇ မၼ်းၵိုတ်းသိုၵ်းၶဝ်ၵူၺ်းၼႃႇ။ ပေႃးသိုၵ်းၶဝ်ႁူႉၵၢၼ်မိူင်းႁဵတ်းၵေႃႈ တေၸၢင်ႈဢွၵ်ႇလွတ်ႈလႆႈ။ ပေႃးသိုၵ်းၶဝ်ဢမ်ႇႁူႉၵၢၼ်မိူင်းၵေႃႈ ယူႇၵႂႃႇၸိူင်ႉၼႆၵေႃႈ ႁဝ်းသုမ်းပိူၼ်ႈတဵမ်တဵမ်ဢႃႉၼႃႇ။ ၵၢၼ်မိူင်းႁဝ်းပွၵ်ႈၵမ်းၼႆႉ မိူဝ်ႈၵူႈပွၵ်ႈ မိူဝ်ႈၵူႈပွၵ်ႈ မိူဝ်ႈ 1947 ၼႆႉ ႁဝ်းသုမ်းမိူင်းၶၢင်ၵႂႃႇပၼ်ၶၢင်ၼႃႇ၊ သုမ်းမိူင်းၶၢင် ပဵၼ်မီး ဢၼ်မီးမိူဝ်ႈလဵဝ်ၼႆႉ ၵႂႃႇပၼ်ၶၢင်။ ၵမ်းၼႆႉ ပေႃးသုမ်းထႅင်ႈၵမ်းၼႆႉၼႆ ႁဝ်းလႆႈသုမ်းၽႅၼ်ႇလိၼ်ၼႂ်းမိူင်းႁဝ်းၼႆႉၵေႃႈ ထႅင်ႈပၼ်လၢႆ ၸႅၵ်ႇပၼ်လၢႆလၢႆၸၢဝ်းၶိူဝ်း။ ပေႃးဝႃႈလၢႆလၢႆၸၢဝ်းၶိူဝ်းၼႆ မၼ်းၸိုဝ်ႈဝႃႈ ႁဝ်းၸႅၵ်ႇၶဝ်ၵေႃႈ ဝႃႈမိူဝ်ႈလဵဝ်ၼႆႉ ၶဝ်ယင်းဢၢၼ်းတေၸႅၵ်ႇမူတ်းဢႃႈ။ ႁဝ်းလႆႈသုမ်းၼမ်လူးၼႃႇ ထႅင်ႈၵမ်းၼႆႉ ၵူၼ်းႁဝ်းၼႃႇ ႁဝ်းလႆႈသုမ်းပႃးၽႅၼ်ႇလိၼ် သုမ်းပႃးၵူၼ်းႁဝ်း သုမ်းပႃးၶူဝ်းၶွင် ၼမ်ႉလိၼ်ႁိၼ်ၽႃမိူင်း။